မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ KIA လႄႈ PDF တီႉၺွပ်းမုၼ်ၸဝ်ႈတႆးလႅင်ၵႂႃႇတူၼ်ၼိုင်ႈသေ ၶႃႈႁႅမ်တၢႆပႅတ်ႈ။ သိုၵ်းၶၢင် KIA လႄႈ PDF ႁူမ်ႈၵၼ်တီႉၺွပ်း ၸဝ်ႈသြႃႇၵၼ်ႇထမႃႇ မုၼ်ၸဝ်ႈတႆးလႅင် တီႈၵျွင်းမုၼ်ၸဝ်ႈဝၢၼ်ႈၼွင်ပၢတ်ႇ ၸႄႈဝဵင်းမိူင်းမွၵ်ႇ တိူင်းၸႄႈၵႅင်းၵႂႃႇသေ ၶႃႈႁႅမ်တၢႆပႅတ်ႈ ၼင်ႇမိူၵ်ႈလိူင်ႇႁူၵ်းႁၢႆႉၼႆယူႇ။ ၽူႈတူင်ႉၼိုင်ႁဵတ်းသၢင်ႈၵၢၼ်မုၼ်းလႅင်းလိၵ်ႈလၢႆးတႆးလႅင်ၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈဝၼ်းထီႉ 4 လိူၼ်သႅပ်ႇထႅမ်ႇပႃႇ ပီ 2022 သိုၵ်းၶၢင် KIA လႄႈ PDF ႁူမ်ႈၵၼ် ႁႅင်းသိုၵ်းမွၵ်ႈ 10 ၵေႃႉ ၶဝ်ႈမႃးၼႂ်းဝၢင်းၵျွင်းမုၼ်ၸဝ်ႈ ဝၢၼ်ႈၼွင်ပၢတ်ႇသေ ဢထမ်ႇမတီႉၺွပ်းဢဝ် ၸဝ်ႈသြႃႇၵႂႃႇၶႃႈႁႅမ်တၢႆယဝ်ႉ ဢဝ်ၽင်လိၼ်ပႅတ်ႈတီႈၼႂ်းထိူၼ်ႇ ဢၼ်မီးႁိမ်းဝၢၼ်ႈၼၼ်ႉသႃႉၼႆယူႇ။ ၶဝ်ၶဝ်ႈမႃးတီႉၺွပ်း ၽွင်းၸဝ်ႈသြႃႇတိုၵ်ႉလၢတ်ႈႁႂ်ႈၸဝ်ႈသၢင်ႇၶဝ် ဝႆႈၽြႃးၼၼ်ႉၶႃႈဢေႃႈ။ ၼႂ်းၸုမ်းၶဝ်ၼၼ်ႉ ၵမ်ႈၽွင်ႈတိုဝ်းမၢၵ်ႇႁူဝ်သိုၵ်းၶၢင် ၵမ်ႈၽွင်ႈၵေႃႈၼုင်ႈသိူဝ်ႈၶူဝ်းဢၼ်မီးမိၵ်ႈမၢႆ PDF ဢမ်ႇထၢင်ႇဝႃႈၶဝ်တေၶႃႈႁႅမ်တၢႆပႅတ်ႈ ၸဝ်ႈသြႃႇၼင်ႇမိူၵ်ႈလိူင်ႇႁူၵ်းႁၢႆႉၸိူင်ႉၼႆ။ ယွၼ်ႉသင်လႄႈ ၽူႈဢၼ်တူင်ႉၼိုင်ႁဵတ်းသၢင်ႈၵၢၼ်မုၼ်းလႅင်းလိၵ်ႈလၢႆးတႆးလႅင်ၼႆႉ ၶဝ်ဝႆႉပဵၼ်ပဝ်ႉမၢႆသေ တီႉၺွပ်းၶႃႈႁႅမ်တၢႆၸိူင်ႉၼႆၵေႃႈဢမ်ႇႁူႉ။ လွင်ႈၼႆႉ NUG ၵေႃႈ တေပွႆႇၶဝ်ဝႆႉၸိူင်ႉၼႆၵူၺ်းႁႃႉ။ ၶႂ်ႈႁူႉဝႃႈ တေဢဝ်ပုၼ်ႈၽွၼ်းႁဵတ်းသၢင်ႈပၼ်ၸိူင်ႉႁိုဝ်။ လွင်ႈဢၼ်ဢဝ်ၵူၼ်းမိူင်းတႆးလႅင်ဝႆႉပဵၼ်ပဝ်ႉမၢႆသေ တိုၵ်းယိုဝ်းလႄႈ လွင်ႈဝႃႈၶႂ်ႈလုၵ်ႉၽိုၼ်ႉတေႃႇၸဝ်ႈဢမ်ႇၼၢတ်ႈၼႆၼၼ်ႉ ဢမ်ႇၵဵဝ်ႇသင်သေဢိတ်းဝႃႈၼႆ။ တီႈၼႂ်းၸႄႈဝဵင်းမိူင်းမွၵ်ႇ တိူင်းၸႄႈၵႅင်းၼႆႉ တပ်ႉသိုၵ်းၸိူဝ်ႉၶိူဝ်းတႆးလႅင် SNA လႄႈ KIA PDF မီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်သေ သွင်ၽၢႆႇၵႆႉပဵၼ်ပၢင်တိုၵ်းၵၼ်။ မိူဝ်ႈဝၼ်းထီႉ 31 လိူၼ်ဢေႃးၵၢတ်ႉ ပီ 2022 KIA တင်း PDF ႁွတ်ႈၽႅဝ်မႃးတီႈ ဝၢၼ်ႈၼွင်ပၢတ်ႇသေ မႃးတီႉၺွပ်းၶႃႈႁႅမ်တၢႆၸဝ်ႈသြႃႇယဝ်ႉ။ ထိုင်မႃးဝၼ်းထီႉ 5 လိူၼ်သႅပ်ႇထႅမ်ႇပႃႇ ပီ 2022 ၶဝ်ၸင်ႇဢွၵ်ႇဝၢၼ်ႈၵႂႃႇၶိုၼ်းၼႆယူႇ။ လွင်ႈ KIA တင်း PDF တီႉၺွပ်း ၸဝ်ႈသြႃႇၵၼ်ႇထမႃႇ ၵျွင်းဝၢၼ်ႈၼွင်ပၢတ်ႇၵႂႃႇသေ ၶႃႈႁႅမ်တၢႆပႅတ်ႈၼႆႉ ယူႇတီႈတပ်ႉသိုၵ်းၸိူဝ်ႉၶိူဝ်းတႆးလႅင် SNA ၵေႃႈ ဢွၵ်ႇၶေႃႈပိုၼ်ၽၢဝ်ႇ သၢၼ်ၶတ်းႁဝ်းႁဝ်းႁႅင်းႁႅင်းမိူၼ်ၵၼ်။ ၼႂ်းပိုၼ်ႉတီႈတႆးလႅင်ၼႆႉ ဢမ်ႇဝႃႈမုၼ်ၸဝ်ႈ ၽူႈႁဵတ်းၵၢၼ်သႃႇသၼႃႇၵူၺ်း ၵူၼ်းမိူင်းၼႂ်းပိုၼ်ႉတီႈၶဝ်ၵေႃႈ ၵမ်းၵမ်းထုၵ်ႇ KIA တင်း PDF တီႉၺွပ်းပေႃႉထုပ်ႉၸႅတ်ႈထၢမ်လႄႈ ၶႃႈႁႅမ်တၢႆၸဵမ်ၸိူဝ်းၼႆႉသေတႃႉ ၽၢႆႇ NUG သမ်ႉဢမ်ႇမီးလွင်ႈၵုမ်းထိင်း တုမ်ႉတွပ်ႇလၢတ်ႈသင်သေလွင်ႈၼႆယူႇ။ ၸဝ်ႈသြႃႇၵၼ်ႇထမႃႇၼႆႉ ပဵၼ်ၽူႈဢၼ်ၵႆႉပိုတ်ႇၽုၺ်ႇပၼ် ပၢင်သွၼ်လိၵ်ႈလၢႆးတႆးလႅင်လႄႈ ပၢင်သွၼ်ပူၵ်းပွင်ၼမ်ႉၵတ်ႉၵူၼ်းၼုမ်ႇသေဢမ်ႇၵႃး မၼ်းၸဝ်ႈပဵၼ်ၽူႈဢၼ်သူင်ၸႂ်ပႃးၸႂ် ႁဵတ်းပုၼ်ႈပၢင်ႈၸိူဝ်ႉၸၢတ်ႈၵေႃႉၼိုင်ႈယူႇၼႆ လႆႈႁပ်ႉႁူႉၸွမ်းၼင်ႇၼႆၶႃႈ။ မႂ်ႇသုင်ၶႃႈ။